ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ။ ပိၵ်ႉဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇ။ ၼႆႉၵေႃႈ ပဵၼ်ၶၢဝ်းယၢမ်းၼႂ်ၸဝ်ႉ 4 မူင်းၼႃႇ တေႃႇထိုင် 6 မူင်း ၼႆႉၵေႃႈ တေလႆႈဢွၼ်ၵၼ် တင်ႈတိုဝ်းၵမ်တြႃးၵႂႃႇ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ် ယႃႇပေဢထိထၢၼ်ႇလူႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ႁိုဝ်မီးႁိုဝ်မႃးၼႆၵေႃႈ ႁဝ်းၸုၼ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉ။ ႁဝ်းယႃႇပေဢဝ်ပွၵ်ႈၶိုၼ်းၼႆႉ ပေႃးႁဝ်းၵၢၼ်ႉမၼ်းၵေႃႈ ပွင်ႇႁဝ်းဢဝ်ပွၵ်ႈၶိုၼ်းၼႆႉ ႁဝ်းလႆႈလူႇယဝ်ႉ ႁဝ်းဢမ်ႇလူႇတႄႉ ဢမ်ႇလႆႈတၢၼ်းတႄႉ။ ပေႃးဝႃႈမၼ်းၶႂ်ႈၽိုၼ်ႉၶႂ်ႈၼိုင် ၶႂ်ႈၶၢႆႉၶႂ်ႈပၢႆႈမႃးၼႆၵေႃႈ ႁႂ်ႈႁဝ်းၶုၵ်းၸႂ်လႆႈ ဢၼ်ႁဝ်းလူႇ ဢၼ်ႁဝ်းလႆႈၸုၼ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ မၼ်းတေပဵၼ်ၼမ်ႉတွၼ်း ၽွၼ်းလီ တႃႇႁဝ်း မိူဝ်ႈလဵဝ်လႄႈ မိူဝ်ႈၼႃႈတေမႃးၼႆႉ မိူဝ်ႈလဵဝ်လႄႈ ၸၢတ်ႈၼႃႈတေမႃးၼႆႉၵေႃႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ ၽဝၸၢတ်ႈၼႆႉလႄႈ ၽဝၸၢတ်ႈတၢင်းၼႃႈ။ ၵွပ်ႈၼၼ်လႄႈ ဢွၼ်တၢင်းသုတ်းတႄႉၼႆႉၵေႃႈ လၢႆးဢၼ်မၼ်းလမ်ႇလွင်ႈၼႃႇလိူဝ်ပိူၼ်ႈၼၼ်ႉ ဢၼ်ႁဝ်းတေႁၢင်ႈႁႅၼ်း လၢႆးဝႆႉဝၢင်းတူဝ်ဝၢင်းၸႂ် လၢႆးၵၢၼ်ၼင်ႈႁဝ်းၼႆႉ လႄႈဝႃႈမၼ်းပဵၼ်လမ်ႇလွင်ႈ ပေႃးႁႂ်ႈမၼ်း တီႈယူႇတၼ်းသဝ်းမၼ်းၼၼ်ႉၼႃႇ ထၢၼ်တင်ႈမၼ်းၼၼ်ႉ ႁႂ်ႈပေႃးမၼ်ႈၵိုမ်းဝႆႉၼႆႉ မိူၼ်ႁဝ်းႁဵတ်း တီႈယူႇတၼ်းသဝ်းႁဝ်းၼႆႉ ဢွင်ႈတီႈ ႁႂ်ႈမၼ်းပေႃးမၼ်ႈၵိုမ်း ၼင်ႇႁိုဝ်လႄႈ ႁူၼ်မႃးလႄႈ မၼ်းတေဢမ်ႇယမ်း၊ ၼင်ႇႁိုဝ်လႄႈ လူမ်းမႃးလႄႈ မၼ်းတေဢမ်ႇပိဝ်၊ ၼင်ႇႁိုဝ်လႄႈ ၽႅၼ်ႇလိၼ်သၼ်ႇမႃးလႄႈ ၼင်ႇႁိုဝ်မၼ်းတေဢမ်ႇၶွၼ်း ၼၼ်ႉဝႃႈ။ ၵေႃႈတေလႆႈႁၢင်ႈႁႅၼ်း လွင်ႈၼင်ႈႁဝ်းၼႆႉ ပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈတီႈသုတ်းၼႃႇ။ တႄႇဝႃႈ ႁႂ်ႈႁဝ်းပေႃးၼင်ႈၶႃၵႆႇၵုတ်ႇ ၼင်ႇႁိုဝ်လႄႈ မၼ်းတေဢမ်ႇငဵင်ႇသၢႆႉငဵင်ႇၶႂႃ၊ ၼင်ႇႁိုဝ်လႄႈ မၼ်းတေဢမ်ႇၶွၼ်းလႆႈၼၼ်ႉၼႃႇ။ ၼႆႉၵေႃႈ လၢႆးဝႆႉဝၢင်းတူဝ်ဝၢင်းၸႂ်ၼႆႉၵေႃႈ လႆႈဝႃႈပဵၼ်ဢၼ်လမ်ႇလွင်ႈဢၼ်ၼိုင်ႈ။ ပေႃးႁဝ်းတင်ႈမၼ်းမၼ်ႈၼႆၵေႃႈ ပေႃးလူမ်းၶိုင်ႈၵၢင်ႉမႃးႁႅင်းၼႆၵေႃႈ မၼ်းၵႆႉသွၼ်ႇၵႆႉၶွၼ်းၼၼ်ႉၼႃႇ ယူႇလၢႆလႄႈ ပေႃးဝႃႈတၢင်းတႂ်ႈမၼ်း မၼ်ႈၵိုမ်းလီၼႆ မၼ်းၸၢင်ႈသၼ်ႇတၢင်းၼိူဝ်ၼၼ်ႉၼႃႇ၊ ႁူဝ်ၸၢင်ႈသၼ်ႇ တူဝ်ၸၢင်ႈသၼ်ႇ ၶႂ်ႈႁွၵ်ႈ ၶႂ်ႈႁၢၵ်ႈ ၶႂ်ႈတူၼ်ႈ ၸိူင်ႉၼႆ။ လႄႈၵေႃႈ ပေႃးႁႅင်းၸဵပ်းတၢင်းတႂ်ႈၼႆႉ မၼ်းပေႃးမၼ်းပေႃးၵေႃႈ မၼ်းၶႂ်ႈၶိုၼ်ႈတၢင်းၼိူဝ်၊ ဝေႇတၼႃႇဢၼ်ဝႃႈၼၼ်ႉ မၼ်းၶႂ်ႈၶိုၼ်ႈတၢင်းၼိူဝ် ႁဵတ်းႁႂ်ႈႁဝ်းၶွၼ်းသၼ်ႇ ႁဵတ်းႁႂ်ႈႁဝ်းၶႂ်ႈႁၢၵ်ႈၶႂ်ႈတူၼ်ႈဢွၵ်ႇမႃး။ ဢၼ်ၼႆႉၵေႃႈ ပိူဝ်ႈလၢႆးၼင်ႈမၼ်းၶႂ်ႈၽိတ်းဝႆႉ မၼ်းလႆႈပဵၼ်ၼႃႇ။ လႄႈယူႇလႄႈ ဢၼ်ၼႆႉၵေႃႈ လႆႈဝႃႈပဵၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ ႁဝ်းဢမ်ႇလူဝ်ႇတူၺ်းတူဝ်တႅၵ်ႈတူဝ်ၼိူင်းတီႈလႂ်တိူဝ်ႉ မိူၼ်ပုတ်ႉထၸဝ်ႈႁဝ်းၼႆႉ ပဵၼ်ပေႃႈႁဝ်းဢႃႈ ပဵၼ်ဢူႈႁဝ်းဢႃႈ၊ ဢူႈၼႂ်းသႃႇသၼႃႇပုတ်ႉထၸဝ်ႈ ဢူႈၼႂ်းဢၼ်ႁဝ်းလႆႈယုမ်ႇယမ်ၵိူဝ်းလီ ပဵၼ်တင်းဢူႈ ပဵၼ်တင်းမႄႈ ပဵၼ်တင်းပေႃႈတင်းမႄႈႁဝ်း။ မၼ်းၸဝ်ႈၵေႃႈ မိူဝ်ႈတေလႆႈပဵၼ်ပုတ်ႉထၸဝ်ႈၼၼ်ႉၼႆၵေႃႈ မၼ်းၸဝ်ႈၵေႃႈ ၼင်ႈမႁႃႇပရိၼ်ႇ တင်ႈသၸ်ႉၸႃႇဢထိထၢၼ်ႇလီလီၵေႃႈ လႆႈဝႃႈ ပေႃးဢဝ်ၽၢႆႇတၢင်း ပေႃးတေႃႇၶူင်းတၢင်းမိူင်းဝႃႈတႄႉၵေႃႈ မိူဝ်ႈၼႆႉၼႆႉ မၼ်းပဵၼ်လိူၼ်မူၼ်း တူၺ်းလိူၼ်ၵေႃႈႁူႉဢႃႈ။ ပေႃးၽၢႆႇတႆးၼႆႉ မိူဝ်ႈပူၼ်ႉမႃး မိူဝ်ႈဝႃးၼႆႉ ပဵၼ်လိူၼ်မူၼ်း လိူၼ်ႁူၵ်းမူၼ်းၼႆႉ လႆႈဝႃႈမၼ်းပဵၼ်လိူၼ်ဢၼ်လမ်ႇလွင်ႈ လိူၼ်မူၼ်း လိူၼ်ႁူၵ်းမူၼ်း လိူၼ်ၸဵတ်းမူၼ်းၼႃႇ လိူၼ်ၸဵတ်းမူၼ်းၽၢႆႇမိူင်း ၽၢႆႇထမ်းၼႆႉ ယဝ်ႉၵေႃႈ လိူၼ်ႁူၵ်းမူၼ်းၽၢႆႇတႆးၼႆႉ လႆႈဝႃႈမၼ်းပဵၼ်ဝၼ်းဢယေးယႂ်ႇ ဝၼ်းလမ်ႇလွင်ႈ ဝၼ်းၶိုၵ်ႉတွၼ်း ၼႂ်းသႃႇသၼႃႇပုတ်ႉထၸဝ်ႈႁဝ်း။ ၵွပ်ႈပိူဝ်ႈဝၼ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းပုတ်ႉထၸဝ်ႈႁဝ်းၵိူတ်ႇၵေႃႈဝႃႈ ပဵၼ်ဝၼ်းပုတ်ႉထၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၵေႃႈဝႃႈ ယဝ်ႉၵေႃႈ ပဵၼ်ဝၼ်းပုတ်ႉထၸဝ်ႈႁဝ်းဢဝ်ပရိၼိပ်ႉပၢၼ်ႇ လႆႈဝႃႈလိူၼ်ႁူၵ်းမူၼ်းတႆး လိူၼ်ၸဵတ်းမူၼ်းမိူင်းၼႆႉ မၼ်းပဵၼ် လႆႈဝႃႈမၼ်းပဵၼ်လိူၼ်တီႈဢၼ်လမ်ႇလွင်ႈ ၼႂ်းပုတ်ႉထၵမ်ႇၽႃႇၼႆႉ မၼ်းၵေႃႈမၵ်းမၼ်ႈဝႃႈ ၼႂ်းလိူၼ်ႁူၵ်းမူၼ်းၼႆႉ ပဵၼ်ဝၼ်းလမ်ႇလွင်ႈ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ႁႂ်ႈလႆႈၶုၵ်းၸႂ်လႆႈ ၶႆႈၸႂ်ထိုင် ၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၼင်ႇႁဝ်းဢမ်ႇပႆႇလႆႈႁွတ်ႈၸွတ်ႇထိုင်တီႈမိူင်းဢိၼ်ႇတိယတိူဝ်ႉၼႆၵေႃႈ ပေႃးႁဝ်းၶုၵ်းၸႂ်လႆႈၼႆၵေႃႈ ႁဝ်းဢဝ်ၶၼ်ႇထႃႇႁႃႈပိူင်ႁဝ်းၼၼ်ႉၼႃႇ ပူႇၸေႃႇ ၵူမ်ႈၵွမ်ႈၼွမ်းဝႆႈထိုင်ပုတ်ႉထၸဝ်ႈႁဝ်းၼႆႉ တူဝ်ႁဝ်းဢမ်ႇပႆႇလႆႈမိူဝ်းႁွတ်ႈ မၢင်ၵေႃႉ ယေႃးၵီႇႁဝ်းၶဝ်ၵေႃႈ ၵႂႃႇႁွတ်ႈၵေႃႈ ပေႃးဢမ်ႇၸၢင်ႈၼပ်ႉမၼ်းလႆႈၼေႃႈ။ မၢင်ၵေႃႉၵႂႃႇပဵၼ်သွင်သၢမ်ပွၵ်ႈၵေႃႈမီး၊ မၢင်ၵေႃႉၵေႃႈ ၵႃႈႁႃလႆႈၵႂႃႇပွၵ်ႈၼိုင်ႈ၊ မၢင်ၵေႃႉၵေႃႈ ယင်းဢမ်ႇပႆႇယၢမ်ႈၵႂႃႇတိူဝ်ႉ။ ႁဝ်းၵေႃႈဢဝ်လွင်ႈတၢင်းထမ်ႇမပူႇၸေႃႇ ဢဝ်ၶၼ်ႇထႃႇႁႃႈပိူင်ႁဝ်းၼၼ်ႉ ပူႇၸေႃႇပၼ် တီႈဝၼ်းဢယေးယႂ်ႇ ဝၼ်းလမ်ႇလွင်ႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈ တီႈၽြႃးပဵၼ်ၸဝ်ႈႁဝ်း မိူဝ်ႈဢၼ်မၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇၼၼ်ႉ ၸဝ်ႈဢႃႇၼၼ်ႇတႃႇထၢမ်တီႈၽြႃးပဵၼ်ၸဝ်ႈဝႃႈ သမ်ႇမႃႇပုတ်ႉထ ၽြႃးပဵၼ်ၸဝ်ႈႁဝ်း ၶဝ်ႈသူၼ်မႁႃႇၶမ်းၵႂႃႇယဝ်ႉၼႆ ႁဝ်းသမ်ႉတေလႆႈဢဝ်ပဵၼ်ဢၼ်လႂ်ပဵၼ်တီႈၵိူဝ်းလီၶႃႈ၊ တေဢဝ်ဢၼ်လႂ်ပဵၼ်တီႈပူႇၸေႃႇၶႃႈ။ ၽြႃးပဵၼ်ၸဝ်ႈ ၸင်ႇတေဝႃႈ ၼိုင်ႈ တီႈပုတ်ႉထၽြႃးပဵၼ်ၸဝ်ႈၵိူတ်ႇၼႃႇ၊ သွင်မႃးၼႆႉ တီႈပုတ်ႉထၶမ်းၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇ၊ သၢမ်မႃးၼႆႉ တီႈပုတ်ႉထၽြႃးပဵၼ်ၸဝ်ႈ ႁေႃးတြႃးဢွၼ်တၢင်းသုတ်း ႁေႃးထမ်ႇမသဵတ်ႈၸႃႇ ယဝ်ႉၵေႃႈ ႁေႃးဢၼတ်ႉတလၵ်ႉၶၼႃႇသုတ်ႈ တီႈဢၼ်ႁဝ်းလႆႈမႃးဢွၼ်ၵၼ်ၵျၢင်ႉတိုဝ်းၵမ်ၼႆႉ ႁေႃးထမ်ႇမသဵတ်ႈၸႃႇဢွၼ်တၢင်း ႁေႃးလွင်ႈတၢင်းသဵတ်ႈၸႃႇတြႃးသီႇပိူင် ဝႃႈလူၺ်ႈလွင်ႈဢၵျွင်းဢၵျူဝ်းၼၼ်ႉၼႃႇ၊ ဝႃႈလူၺ်ႈတုၵ်ႉၶလႄႈ ဢၵျွင်းတုၵ်ႉၶ၊ ဝႃႈလူၺ်ႈၽွၼ်းဢၵျူဝ်းသုၶလႄႈ ဢၵျွင်းသုၶ ႁွင်ႉဝႃႈ သဵတ်ႈၸႃႇတြႃးသီႇပိူင်။ ဝၢႆးသေၼၼ်ႉမႃးၼႆႉ ပေႃးထိုင်မိူဝ်ႈ လိူၼ်လွင်ႈ ႁဝ်းဝႃႈ လိူၼ် 9 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈ ၽၢႆႇမိူင်းၼၼ်ႉ၊ လိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈ ၽၢႆႇတႆးၼႆႉ ၼႆႉၵေႃႈ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼႃႇသုတ်ႈၼၼ်ႉ ၼႆႉၵေႃႈ ပဵၼ်တီႈမၢႆတွင်း တီႈၽြႃးပဵၼ်ၸဝ်ႈႁဝ်း မၵ်းမၼ်ႈ ဝႃႈဝႆႉတီႈၸဝ်ႈဢႃႇၼၼ်ႇတႃႇ ထုၵ်ႇလီၵႂႃႇႁွတ်ႈၵႂႃႇထိုင် ထုၵ်ႇလီၵႂႃႇဝႆႈၵႂႃႇသႃ။ ထိုင်ဝႃႈႁဝ်းဢမ်ႇပႆႇလႆႈမိူဝ်းဝတ်ႉၼႆၵေႃႈ လႆႈဝႃႈႁဝ်းၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်လႄႈ ဢဝ်တြႃးၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼၼ်ႉၼႃႇ လူႇတၢၼ်းပၼ်ၼႆ ၽြႃးပဵၼ်ၸဝ်ႈယွင်ႈယေႃး။ ယူႇၸမ်ၵဝ်ၵေႃႈယဝ်ႉဢႃႈ ၼမ်ႉမူၼမ်ႉတႃႁႆႈ ယူႇတင်းဝၼ်းတင်းၶိုၼ်းၵေႃႈ ဢဝ်မွၵ်ႇမႆႉမိူင်းၽီမႃးပူႇၸေႃႇၵဝ်ၼႆသေတႃႉၼႆၵေႃႈ ဢဝ်ၶွင်ၵိၼ်ၶွင်ဝၢၼ်ၶႅမ်ႉၶႅမ်ႉမႃးပၼ်လူႇပၼ်ၵဝ်ၼႆၵေႃႈ ဢမ်ႇလႆႈဝႃႈပဵၼ်ဢၼ်လူႇတႄႉတႄႉတိူဝ်ႉဝႃႈ။ သင်ဝႃႈ ဢမ်ႇယၢင်ႈၸွမ်းသဵၼ်ႈတၢင်း ဢၼ်ၵဝ်လႆႈဝၢင်းဝႆႉ ၼႂ်းဢရိယမၵ်ႉၵပႅတ်ႇပိူင် သဵၼ်ႈတၢင်းပိင်ႇၺႃႇ သီႇလ သမႃႇထိ ၼႆၵေႃႈ ဢမ်ႇၶိုၼ်ႈၸိုဝ်ႈဝႃႈ ယူႇၸမ်ၵဝ်ဢႃႈ တိုၵ်ႉယူႇၵႆယူႇဢႃႈ။ သင်ဝႃႈယူႇၵႆယူႇ ဢမ်ႇပႆႇႁၼ်ၵဝ်သေပွၵ်ႈသေတႃႉၼႆၵေႃႈ ဢဝ်ထမ်ႇမပူႇၸေႃႇ ဢဝ်ရုပ်ႈၼၢမ်ႇၶၼ်ႇထႃႇၼၼ်ႉ လူႇတၢၼ်းပၼ် ႁဵတ်းၵၢၼ်တြႃးၼၼ်ႉၼႃႇၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် တီႈပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၼႆၵေႃႈ ယူႇၵႆၵေႃႈ မိူၼ်ယူႇၸမ်ၼင်ႇၵဝ်ႇဢႃႈ။ ၼႆႉ ၽြႃးပဵၼ်ၸဝ်ႈႁဝ်းလႆႈဝႃႈဝႆႉတီႈၸဝ်ႈဢႃႇၼၼ်ႇတႃႇ ႁႂ်ႈလႆႈၶုၵ်းၸႂ်လႆႈ တီႈဢၼ်မၢႆတွင်း တီႈၽြႃးပဵၼ်ၸဝ်ႈႁဝ်း ႁဝ်းဝႃႈ သီႇမႃးၼႆႉ တီႈၽြႃးပဵၼ်ၸဝ်ႈႁဝ်း ၶဝ်ႈသူၼ်မႁႃႇၶမ်းၵႂႃႇ တီႈပရိၼိပ်ႉပၢၼ်ႇၼၼ်ႉၼႃႇ ၼႂ်းဢွင်ႈတီႈသီႇတီႈ ၼႆႉပဵၼ်ဝၼ်း လႆႈဝႃႈပဵၼ်ဢွင်ႈတီႈဢၼ်ဢယေးယႂ်ႇလမ်ႇလွင်ႈ။ လိူၼ်ၼႆႉၵေႃႈ သမ်ႉပဵၼ်လိူၼ်ဢယေးယႂ်ႇလမ်ႇလွင်ႈ ႁွင်ႉဝႃႈလိူၼ် 6 မူၼ်းၼၼ်ႉၼႃႇ။ ၽၢႆႇတႆးလိူၼ် 7 မူၼ်း ၽၢႆႇမိူင်းၼႆႉ မၼ်းပဵၼ်ဝၼ်းတီႈၽြႃးပဵၼ်ၸဝ်ႈႁဝ်းၵိူတ်ႇ ၽြႃးပဵၼ်ၸဝ်ႈႁဝ်း လႆႈတတ်ႉသရုပဵၼ်သမ်ႇမႃႇသမ်ႇပုတ်ႉထ လႄႈ ၽြႃးပဵၼ်ၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇ လႆႈဝႃႈပဵၼ်ဝၼ်းလဵဝ်ၵၼ်သဵင်ႈသဵင်ႈၼႆႉ မၼ်းမႃးႁုပ်ႈႁူဝ်ၵၼ်လႄႈ ၵွပ်ႈၼၼ်လႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼႆႉၵေႃႈ ပိုင်ႈဢိင်လိူဝ်သေ ပုတ်ႉထၽြႃးပဵၼ်ၸဝ်ႈ ပွင်ႇမႃးၼႂ်းလူၵ်ႈလေႃးၵႃႉၼႆႉ မၼ်းပဵၼ်လိူၼ်တီႈဢၼ်လမ်ႇလွင်ႈ ဝၼ်းတီႈဢၼ်လမ်ႇလွင်ႈ။ လိူဝ်သေၼၼ်ႉလႄႈ ႁူႉႁၼ်တြႃး သဵတ်ႈၸႃႇတြႃး ႁူႉဢၼ်သၽေႃးဢၼတ်ႉတယဝ်ႉလႄႈ ပဵၼ်သမ်ႇမႃႇသမ်ႇပုတ်ႉထၵိူတ်ႇၶိုၼ်ႈမႃး ဢၼ်ၼႆႉၵေႃႈလမ်ႇလွင်ႈ။ ယဝ်ႉၵေႃႈ ၸုၼ်ႉလူႇၶၼ်ႇထႃႇႁႃႈပိူင် ၵူႈၸိူဝ်ႉၵူႈလွင်ႈ ႁွင်ႉဝႃႈ မိူဝ်ႈဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ပဵၼ်သမ်ႇမႃႇသမ်ႇပုတ်ႉထၼၼ်ႉ ႁွင်ႉဝႃႈ ၵိလေႇသႃႇၼိရေႃးထသမ်ႇမႃႇသမ်ႇပုတ်ႉထ။ လိူဝ်ၼႆႉ ၽြႃးပဵၼ်ၸဝ်ႈႁဝ်း ပရိၼိပ်ႉပၢၼ်ႇၵႂႃႇယဝ်ႉၼႆႉ ႁွင်ႉဝႃႈ ၶၼ်ႇထႃႇၼိရေႃးထသမ်ႇမႃႇသမ်ႇပုတ်ႉထ။ လပ်းပႅတ်ႈၶၼ်ႇထႃႇႁႃႈပိူင်ယဝ်ႉၼႆႉ ၶဝ်ၵေႃႈတေပဵၼ် ဢၼ်ဢမ်ႇလူဝ်ႇၵိူတ်ႇထဝ်ႈပဵၼ်တၢႆထႅင်ႈၼႆႉ ႁွင်ႉဢမတထၢတ်ႈၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ တႄႇဝႃႈ ႁဝ်းၶုၵ်းၸႂ်လႆႈၶႆႈၸႂ်ထိုင် ဝၼ်းဢၼ်လမ်ႇလွင်ႈၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉၵေႃႈ ႁဝ်းဝႃႈ တီႈပဵၼ်ၵူၼ်းယူႇယမ်ၵိူဝ်းတီႈပုတ်ႉထၸဝ်ႈၼၼ်ႉၼႆႉၵေႃႈ ထုၵ်ႇလီႁူႉ ထုၵ်ႇလီဢဝ်ၶဝ်ႈၶဝ်ႈၸႂ်လႄႈ ဢဝ်ထမ်ႇမပူႇၸေႃႇ ဢဝ်ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼၼ်ႉၼႃႇ ၶုၵ်းၸႂ်လႆႈၶႆႈၸႂ်ထိုင် ဝၼ်းဢယေးလမ်ႇလွင်ႈ ႁဝ်းပေႃးလႆႈပူႇၸေႃႇ ၵေႃႈပဵၼ်ၼမ်ႉတွၼ်းၽွၼ်းလီ တၢၼ်ႇႁဝ်းတေလႆႈၵျၢင်ႉတိုဝ်းၵမ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ၸင်ႇတေၼင်ႈမႁႃႇပရိၼ်ႇ တင်ႈသၸ်ႉၸႃႇဢထိထၢၼ်ႇလီလီၼႆႉၼႃႇ မိူဝ်ႈလိူၼ်ၶိုၼ်ႈ 14 ၶမ်ႈ လိူၼ် 6 တႆးၶိုၼ်ႈ 14 ၶမ်ႈ လိူၼ် 7 မိူင်းၶိုၼ်ႈ 14 ၶမ်ႈၼၼ်ႉ မိူဝ်ႈၼႃႇလီႇၵႃႇ 6 မွၵ်ႈၵႃႈ 6 မူင်း မိူဝ်ႈႁဝ်းဢွၼ်ၵၼ်ၼင်ႈတြႃးၼၼ်ႉ တင်ႈသၸ်ႉၸႃႇဢထိထၢၼ်ႇလီလီၼႆႉ ပေႃးဝႃႈၵဝ်ဢမ်ႇလႆႈပဵၼ်ပုတ်ႉထၸဝ်ႈ ဢၼ်ဝႃႈၼႆႉ ၵဝ်တေဢမ်ႇလုၵ်ႉဢႃႈ တီႈပလၢင်ႇ ဢၼ်ၵဝ်ၼင်ႈယူႇမိူဝ်ႈလဵဝ်ၼႆႉ တီႈငဝ်ႈမႆႉၽေႃးထိယွင်ႇ ဝိၼ်ႇလင်ၵႂႃႇ ၸူးတူၼ်ႈမႆႉလႄႈ ဝိၼ်ႇၼႃႈၵႂႃႇတၢင်းဝၼ်းဢွၵ်ႇ တင်ႈသၸ်ႉၸႃႇဢထိထၢၼ်ႇလီလီ ယဝ်ႉၵေႃႈ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဝႃႈၵဝ်ဢမ်ႇပဵၼ်ပုတ်ႉထၸဝ်ႈ ဢၼ်ဝႃႈၼႆႉ တင်းတီႈဢမ်ႇလုၵ်ႉဢႃႈ ဢၼ်ၼႆႉၼႆႉ ၼႆႉ မိူဝ်ႈလိူၼ်ၶိုၼ်ႈ 14 ၶမ်ႈ မိူဝ်ႈဝႃးပူၼ်ႉမႃးၼၼ်ႉၼႃႇ တေႃႇထိုင်မိူင်းပေႃးလႅင်းဢႃႈ ထိုင်ၼႃႇရီ 6 မူင်း မိူဝ်ႈႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ဢႃႈ ပဵၼ်ၶၢဝ်းယၢမ်းမိူဝ်ႈလဵဝ်လီလီဢႃႈ။ ၼႂ်းဝၼ်းမိူဝ်ႈၼႆႉလီလီဢႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၶႂ်ႈႁႂ်ႈထၢၼ်မၼ်းမၼ်ႈၼႃႇ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈလႄႈ ဢဝ်သတိလႄႈသမႃႇထိဢွၼ်ႁူဝ် မၢင်ပွၵ်ႈၵေႃႈ ၼင်ႈလိုၵ်ႉၵႂႃႇ ၶဝ်ႈၵႂႃႇပဵၼ်သမႃႇထိပႅတ်ႈလႄႈ ၶဝ်ႈၵႂႃႇတီႈပဵၼ်ၸၢၼ်ႇသမႃႇပတ်ႉ ဢၽိၺ်ႇၺၢၼ်ႇပႅတ်ႈလႄႈ တဵတ်ႈယဵၼ်ဝႆႉၸိူင်ႉၼၼ်။ မၢင်ပွၵ်ႈၵေႃႈ ဢဝ်သတိဢွၼ်ႁူဝ်ၵႂႃႇၸိူင်ႉၼၼ် ယၢမ်ႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ၸိုင်တေၸုၼ်ႉလွင်ႈသတိသမႃႇထိ ၽူႈဢွၼ်ႁူဝ်ၼၼ်ႉ ၸုၼ်ႉၽႃႈဝၢင်းပႅတ်ႈလႄႈ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ဢႃႈ ၵမ်းၼႆႉ ၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ ဢၼ်တီႈတူဝ်ၸဝ်ႈၵဝ်ႇ လႆႈၽိုၵ်းလႆႈၵျၢင်ႉတိုဝ်းၵမ်မႃး တီႈဢရိယသေႇ ဢုတၵယသေႇၶဝ် မၼ်းပဵၼ်ၶိူင်ႈသမထဝႃႈၼၼ်။ မၼ်းၸၢင်ႈသိုပ်ႇတေႃႇၵႂႃႇလႆႈဢႃႈၼႃႇ၊ မၼ်းၵိုတ်းလႆႈၶႃႈၼၼ်ႉၵူၺ်းၼႆလႄႈ ၸင်ႇတေၸုၼ်ႉၽႃႈဝၢင်းပႅတ်ႈလႄႈ ၸင်ႇတေဢဝ်လၢႆးၸဝ်ႈၵဝ်ႇ တီႈတူဝ်ထူပ်းၸဝ်ႈၵဝ်ႇ ႁၼ်သၽႃႇဝ တီႈဢၼ်မၼ်းပဵၼ်ယူႇ မီးယူႇတၢမ်းသၽႃႇဝ။ ႁူဝ်ငဝ်ႈပိုင်းမၼ်းၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ် ၶဝ်ႈဢွၵ်ႇၶဝ်ႈ ၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဝႃႈဢမ်ႇလႆႈ၊ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ။ ဢၼ်ၼႆႉ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ ပွင်းယူႇဝႅပ်ႈယူႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼင်ႈယဝ်ႉၵေႃႈ ဝူၼ်ႉတူၺ်း ဢွၼ်တၢင်းသုတ်းတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉလႄႈ ဝူၼ်ႉတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဝႃႈ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၢင်ပွၵ်ႈၶဝ်ႈလိုၵ်ႉလိုၵ်ႉ မၢင်ပွၵ်ႈဢွၵ်ႇလိုၵ်ႉလိုၵ်ႉ မၢင်ပွၵ်ႈၶဝ်ႈၵၢင်ၵၢင် မၢင်ပွၵ်ႈဢွၵ်ႇၵၢင်ၵၢင် မၢင်ပွၵ်ႈၶဝ်ႈတိုၼ်ႈတိုၼ်ႈ မၢင်ပွၵ်ႈသမ်ႉဢွၵ်ႇတိုၼ်ႈတိုၼ်ႈၼႆႉ။ ပေႃးတူၺ်းၸိူင်ႉၼႆၵမ်းၼိုင်ႈယဝ်ႉၼႆၵေႃႈ ၸင်ႇလႆႈဝူၼ်ႉႁၼ်သၽႃႇဝတီႈမၼ်းပဵၼ်ယူႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ၸင်ႇလႆႈၽုတ်းပေႃႇ ၽုတ်းပေႃႇ ၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃး။ ပေႃးဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ ၽုတ်းပေႃႇ ၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ မိူဝ်ႈဢၼ်မၼ်းပႆႇႁၢဝ်ႈႁႅင်းတႄႉၵေႃႈ ၵေႃႈမီးယူႇ ၽြႃးပဵၼ်ၸဝ်ႈႁဝ်း ၼေႃႇလွင်းၸဝ်ႈႁဝ်းၼၼ်ႉ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေး ၶုၵ်းၸႂ်လႆႈဝၢၼ်ႈမိူင်း ၶုၵ်းၸႂ်လႆႈပေႃႈလႆႈမႄႈယူႇ ၶုၵ်းၸႂ်လႆႈပဵၼ်ၵမ်းပဵၼ်ၵမ်းမူတ်း။ မိူဝ်ႈၵူႈပွၵ်ႈၼႆႉ ပေႃးၶုၵ်းၸႂ်လႆႈၼႆၵေႃႈ ဢဝ်သမႃႇထိၵႂႃႇပၢႆႈပႅတ်ႈလႄႈ ဝၢင်းပႅတ်ႈလႄႈၵေႃႈ ပၢႆႈပႅတ်ႈၼၼ်ႉၼႃႇ။ ၵေႃႈၼႆ ဢမ်ႇပၢႆႈဢႃႈ မၼ်းၶုၵ်းၸႂ်လႆႈမႃးၼႆၵေႃႈ ပေႃးမၼ်းၸဵပ်းပႆ တိုၼ်းၸႂ်ပိဝ်ပႆ တိုၼ်းၸဵပ်းပႆၵေႃႈ မၼ်းၽိုၼ်ႉၼိုင်ဢဝ်ၼႆလႄႈ ဢၼ်ၸဵပ်းဢၼ်ၵႅၼ်ႇၵေႃႈ ႁဵတ်းၵၢၼ်ယဝ်ႉၼႆလႄႈ ၸႂ်ဢၼ်ၽူင်းဢၼ်ပိဝ်ၼႆႉၵေႃႈ ၵွႆႈၵွႆႈၼိမ်မႃးလွႆးလွႆးဢႃႈ။ ႁိူၼ်းၵေႃႈ မိူင်းၵေႃႈ ၵွႆႈၵွႆႈႁၢႆၵႂႃႇ၊ လုၵ်ႈၵေႃႈ ၵွႆႈၵွႆႈႁၢႆၵႂႃႇ၊ မေးၵေႃႈ ၵွႆႈၵွႆႈႁၢႆၵႂႃႇ၊ ပေႃႈပေႃႈမႄႈမႄႈၼႆႉၵေႃႈ ၵွႆႈၵွႆႈႁၢႆၵႂႃႇ။ မီးၵႃႈၸဵပ်းဢႃႈ ၵမ်းၼႆႉ ၽြႃးပဵၼ်ၼေႃႇလွင်းၸဝ်ႈႁဝ်းၵေႃႈ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ။ ပေႃးမၼ်းၸဵပ်းႁၢဝ်ႈႁႅင်းၶႅၼ်ႇမႃးယဝ်ႉၼႆၵေႃႈ ဝူၼ်ႉဝႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ၊ မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသႂ်ႇ မိူဝ်ႈလဵဝ်ၼႆၵေႃႈ မၼ်းဢမ်ႇၸႂ်ႈၵဝ်၊ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉ၊ ဢမ်ႇၸႂ်ႈတူဝ်ၵဝ်တႄႉ။ ၸဵပ်းၶႃ ၸဵပ်းမိုဝ်း ၸဵပ်းႁူဝ် ၸဵပ်းတူဝ် ၸဵပ်းၸႂ် ဢမ်ႇၸႂ်ႈၸႂ်ၵဝ်တႄႉ၊ ဢမ်ႇၸႂ်ႈၸဵပ်းၵဝ်တႄႉၼၼ်ႉၼႃႇ။ ၵေႃႈဝူၼ်ႉမိူၼ်ႁဝ်းဝူၼ်ႉၸိူင်ႉၼႆၵူၺ်းၼင်ႇၵဝ်ႇ။ ပေႃးႁဵတ်းၸိူင်ႉၼႆယဝ်ႉၼႆ ၸဵပ်းဢၼ်ႁၢဝ်ႈႁႅင်းတႄႉ ႁဝ်းၵေႃႈဢမ်ႇလၢတ်ႈဢႃႈ။ ၵမ်ႈၽွင်ႈ ၸႂ်ႁဝ်းတေၵူဝ်ၼေႃႈ၊ ဢၼ်ၽြႃးပဵၼ်ၸဝ်ႈႁဝ်းထူပ်းၺႃးၼႆႉ မၼ်းတေၵူဝ် မၼ်းၸဵပ်းမိူၼ်ၼင်ႇႁဝ်းၸဵပ်းၼင်ႇၵဝ်ႇဢႃႈ။ ပေႃးၼႂ်းပထမယၢမ်းၼႆႉၼႆႉ ၼႂ်းၶၢဝ်းတၢင်း 6 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 4 ၸူဝ်ႈမူင်းၼႆႉ ပေႃးဝႃႈဝူၼ်ႉယဝ်ႉၼႆၵေႃႈ ဢၼ်ဝေႇတၼႃႇတီႈမၼ်းပဵၼ်ၼႆႉၵေႃႈ ၽုတ်းႁၢႆၵႂႃႇ ဢၼ်ၸဵပ်းဢၼ်ၵႅၼ်ႇၼၼ်ႉ။ ပေႃးႁၢႆၵႂႃႇယဝ်ႉၼႆ ၶိုၼ်းပွၵ်ႈၶိုၼ်းႁၼ် ဢတိတ်ႉၵႃႇလပူၼ်ႉမႃးၼႆႉ ၽႂ်ပဵၼ်ႁိုဝ်မီးႁိုဝ် တူဝ်ၸဝ်ႈၵဝ်ႇသမ်ႉယၢမ်ႈပဵၼ်သင်မႃးၼႆ ႁူႉၶိုၼ်းတင်းၸၢတ်ႈလင် ပူၼ်ႉမႃးတင်းမူတ်းတင်းသဵင်ႈ။ ၵေႃႈၼႆ ထိုင်တုတိယယၢမ်း ဢဝ်တင်ႈတႄႇ 10 မူင်းၼႆႉ တေႃႇထိုင် 2 မူင်းၼႆႉ သမ်ႉႁၼ်ၶိုၼ်းဢၼႃႇၵၢတ်ႈတၢင်းၼႃႈ တေပဵၼ်ႁိုဝ်မီးႁိုဝ်မႃး ၸၢတ်ႈၼႃႈလႄႈ လၢႆလၢႆၸၢတ်ႈမႃး ၽီၵေႃႉၼႆႉ သၢင်ၵေႃႉၼႆႉ ၵူၼ်းၵေႃႉၼႆႉ ၵႂႃႇၵိူတ်ႇပဵၼ်သင် ၵႂႃႇယူႇတီႈလႂ် ၽုတ်းယူႇတီႈလႂ်ၼႆ ႁူႉၶိုၼ်းမူတ်းသဵင်ႈသဵင်ႈ။ ပေႃးထိုင် 2 မူင်း ႁွတ်ႈထိုင်ၼႃႇရီ 6 မူင်းယဝ်ႉၵေႃႈ ဢႃႇသဝၵ်ႉၶယၢၼ်ႇၼႆႉ ၵိလေႇသႃႇ 1500 ၼၼ်ႉ ၵွႆပႅတ်ႈသဵင်ႈသဵင်ႈ ပဵၼ်ပုတ်ႉထၸဝ်ႈမႃး။ မိူဝ်ႈလိူၼ် 6 မူင်းၼႃႇ လိူၼ် 7 မူင်းမိူင်းၼႆႉၼႆႉၵေႃႈ ၶိုၼ်ႈမႃးပဵၼ်ပုတ်ႉထၸဝ်ႈ လႆႈတြတ်ႉသရူႉပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ။ ပေႃးဝႃႈလႆႈႁူႉတြႃး ထမ်းတြႃး ၽြႃးပဵၼ်ၸဝ်ႈယဝ်ႉၼႆၵေႃႈ မၼ်းၸဝ်ႈၸင်ႇတေဢိူၼ်ႈဢွၵ်ႇပၢၵ်ႇႁင်းၵူၺ်းဝႃႈ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရႃႇ။ ဢဝိၸ်ႉၸႃႇၼႆႉၵေႃႈ ပိူဝ်ႈထမ်းမီး ဢမ်ႇႁၼ်ထမ်းၸႂ် ဢမ်ႇႁူႉ၊ ပၸ်ႉၸယႃႇ ပၼ်ႇတူင်ႇ လႅၵ်ႈလၢႆႈၶၢႆႉ ၽဝၼိုင်ႈ ယဝ်ႉၽဝၼိုင်ႈ၊ သင်ႇၶႃႇရ လႅၵ်ႈလၢႆႈၶၢႆႉ ယင်းဢမ်ႇသုတ်းဢမ်ႇသဵင်ႈ။ လႆႈၵိူတ်ႇလႆႈတၢႆမႃး ၵႃႈႁိုဝ်ဢမ်ႇၼပ်ႉၶပ်ႉလႆႈ၊ တၢင်းၼႃႈသမ်ႉ တေလႆႈၵိူတ်ႇလႆႈတၢႆထႅင်ႈ ၵႃႈႁိုဝ်ဢမ်ႇႁူႉၼႆႉ။ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရ။ တႄႉ ၸင်ႇဝႃႈ သင်ႇၶႃႇရ တင်းမူတ်းတင်းသဵင်ႈ ပေႃးတေဝႃႈ ပဵၼ်ၽီပဵၼ်ၵူၼ်းၼႆၵေႃႈ ၽီဢမ်ႇတေၸႂ်လမ် သၢင်ဢမ်ႇတေၸႂ်လမ်။ ၸင်ႇဝႃႈ ရုပ်ႈၼၢမ်ႇၶၼ်ႇထႃႇ ယူႇတီႈလႂ်သေဢမ်ႇဝႃႈ သတ်ႉတဝႃႇ ဢၼ်မီးရုပ်ႈၼၢမ်ႇၶၼ်ႇထႃႇၼၼ်ႉ ၵွပ်ႈပိူဝ်ႈငိူဝ်ႈ ၵွပ်ႈပိူဝ်ႈဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ၊ ၵွပ်ႈပိူဝ်ႈတႃမွတ်ႇ ၵွပ်ႈပိူဝ်ႈတႃတၼ် ၵွပ်ႈပိူဝ်ႈငိူဝ်ႈၼႆႉ လႆႈႁူမ်ႇႁပ်ႉတပ်ႉဝႆႉ ဢဝိၸ်ႉၸႃႇ ႁႄႉႁပ်ႉတပ်ႉဝႆႉ ႁႂ်ႈပေႃးလပ်းသိင်ႇမူတ်းၼႆႉ ၵွပ်ႈပိူဝ်ႈငိူဝ်ႈ ၵွပ်ႈပိူဝ်ႈတႃမွတ်ႇၼႃႇ၊ ၵွပ်ႈပိူဝ်ႈလပ်းသိင်ႇၼႆလႄႈ ၵွပ်ႈပိူဝ်ႈငိူဝ်ႈ ၵွပ်ႈပိူဝ်ႈတႃမွတ်ႇၼႆလႄႈ ၸင်ႇဝႃႈ ထမ်းမီးတႄႉတႄႉၼႆႉ ဢမ်ႇႁၼ်ၼႆႉ၊ ထမ်းၸႂ်ႈဢမ်ႇႁူႉၼႆၵေႃႈ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉၼၼ်ႉၼႃႇ။ ၵွပ်ႈပိူဝ်ႈသတ်ႉတဝႃႇ ဢမ်ႇမီးထမ်းႁၼ် ဢမ်ႇႁၼ်ထမ်းႁူႉ ဢမ်ႇမီးထမ်းၸႂ်ႈၼႆၼႆလႄႈ ႁဵတ်းႁႂ်ႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇၸၢင်ႈဢၢတ်ႇၼပ်ႉၶပ်ႉမၼ်းလႆႈ။ ၵွင်လုၵ်ႈတီႈဢၼ်ႁဝ်းလႆႈတၢႆၼႆႉ သုင်လိူဝ်သေလိၼ်သဝ်မိူင်း တီႈဢၼ်ပႃႇႁဵဝ်ႈသၢင်းၶႅင်ႁဝ်း ဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးဢဝ်ၶဵမ်တႅင်းၵႂႃႇတၢင်းလႂ်ၵေႃႈ ပဵၼ်တီႈဢၼ်ႁဝ်းလႆႈၵိူတ်ႇလွၼ်ႉလွၼ်ႉ လႆႈတၢႆလွၼ်ႉလွၼ်ႉ။ တၢင်းၼႃႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးဝႃႈထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆ သမ်ႉတေလႆႈၵိူတ်ႇ ၵိူတ်ႇတၢႆထႅင်ႈၼႆ ဢမ်ႇၸၢင်ႈဢၢတ်ႇၼပ်ႉၶပ်ႉလႆႈထႅင်ႈ။ လႆႈဝႃႈၸိူင်ႉၼၼ်ၼႆ ၽြႃးပဵၼ်ၸဝ်ႈ ၸင်ႇလႆႈဢိူၼ်ဢွၵ်ႇပၢၵ်ႇ ဢွၵ်ႇသဵင်ႁင်းၵူၺ်း။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆ ပဵၼ်သင်ၼႆ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼႆႉ ပဵၼ်ဢၼတ်ႉတ ဢမ်ႇႁူႉ။ ဢၼ်တီႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ သမ်ႉဝႃႈဢမ်ႇႁူႉ၊ ဢမ်ႇႁူႉဝႃႈ မၼ်းပဵၼ်ဢၼတ်ႉတ။ ထၢင်ႇဝႃႈ မၼ်းပဵၼ်ဢတ်ႉတယူႇ၊ ထၢင်ႇဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ယူႇၼၼ်ႉၼႃႇ၊ ၶႂ်ႈဝႃႈၸိူင်ႉၼၼ်ၼႃႇ။ ထမ်းမီးဢမ်ႇႁၼ် ဢၼ်ဝႃႈၼၼ်ႉ၊ ထမ်းမီးဢမ်ႇႁၼ်ၼႆႉ ႁၼ်ဝႃႈ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်ၼၼ်ႉ။ ဢၼ်ၼႆႉ ႁဝ်းယုမ်ႇဝႃႈ ပဵၼ်ၶွင်ၵဝ်ၼႆႉ မၼ်းမီးယူႇ ၵူၺ်းၵႃႈ ႁဝ်းသမ်ႉဢမ်ႇႁၼ်။ ႁၼ်ၼႆႉ ႁၼ်ဝႃႈ မႃးပဵၼ်ၶွင်ႁဝ်းၼႆႉ ၵွပ်ႈပိူဝ်ႈတၢင်းႁၼ်ၽိတ်း။ ထမ်းမီးဢမ်ႇႁၼ် ႁၼ်ၽိတ်း၊ ထမ်းၸႂ်ႈဢမ်ႇႁူႉ ဝူၼ်ႉၽိတ်း။ ၸင်ႇဝႃႈ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်မႃးၼႆႉ သမ်ႉၵူဝ် သမ်ႉၵၢၼ်ႉ သမ်ႉၶၢၼ်ႉ သမ်ႉၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၸိူင်ႉၼႆ။ ၼႆႉဢႃႉ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ၸင်ႇဝႃႈ ထမ်းမီးႁၼ် ထမ်းၸႂ်ႈႁူႉ ပုတ်ႉထ ၽြႃးပဵၼ်ၸဝ်ႈၼႆႉ ၵဝ်ဢွၵ်ႇပူၼ်ႉလႆႈယဝ်ႉၼႆႉ ၸင်ႇတေဝူၼ်ႉၶူၼ်ႉၶႆႈလွင်ႈ ပတိၸ်ႉၸသမုပ်ႉပၢတ်ႈၼၼ်ႉ။ လွင်ႈပဵၼ်သင် ၵွပ်ႈပိူဝ်ႈမၼ်းမီးဢၵျွင်း ၸင်ႇလႆႈမီးဢၵျူဝ်းၼႆႉ ဢဝိၸ်ႉၸႃႇ ပၸ်ႉၸယႃႇ သင်ႇၶႃႇရ ဝိၺ်ႇၺၢၼ်ႇ ဢဝိၸ်ႉၸႃႇ သင်ႇၶႃႇရ ဝိၺ်ႇၺၢၼ်ႇ ၼၢမ်ႇရုပ်ႈ သလႃႇယတၼ ၽတ်ႉသ ဝေႇတၼႃႇ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ ၽဝ ၸႃႇတိ ၸရႃႇ ပျႃႇထိ မရၼ ဢၼ်ၼိုင်ႈယဝ်ႉ သိုပ်ႇ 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 ၵွပ်ႈပိူဝ်ႈမီးဢၵျွင်း ၸင်ႇလႆႈမီးဢၵျူဝ်းၼႆႉ ၸင်ႇဝႃႈ ဢဝိၸ်ႉၸႃႇ ၼိရေႃးထေႃးၼႆႉ သင်ႇၶႃႇရၼိရေႃးထႃႇၼႆႉ ပေႃးဝႃႈလပ်းလႆႈဢဝိၸ်ႉၸႃႇယဝ်ႉ သင်ႇၶႃႇရၵေႃႈလပ်း၊ ပေႃးလပ်းလႆႈသင်ႇၶႃႇရယဝ်ႉၼႆၵေႃႈ ဝိၺ်ႇၺၢၼ်ႇၼၼ်ႉၵေႃႈ လပ်းပႅတ်ႈ ၶၢတ်ႇပႅတ်ႈ။ ပေႃးတတ်းပႅတ်ႈလႆႈဝိၺ်ႇၺၢၼ်ႇၼႆၵေႃႈ ၼၢမ်ႇရုပ်ႈၼၼ်ႉၶၢတ်ႇပႅတ်ႈ၊ ပေႃးတတ်းလႆႈၼၢမ်ႇရုပ်ႈၼၼ်ႉၼႆၵေႃႈ သလႃႇယတၼၼႆၵေႃႈ ၶၢတ်ႇပႅတ်ႈ၊ ပေႃးတတ်းလႆႈသလႃႇယတၼၼၼ်ႉၼႆၵေႃႈ ၽတ်ႉသၼႆၵေႃႈ ၶၢတ်ႇပႅတ်ႈ။ ၵွပ်ႈပိူဝ်ႈၽတ်ႉသတူၵ်းၶၢတ်ႇပႅတ်ႈယဝ်ႉၼႆ ဝေႇတၼႃႇၵေႃႈလူႉပႅတ်ႈ၊ ၵွပ်ႈပိူဝ်ႈဝေႇတၼႃႇၶၢတ်ႇပႅတ်ႈယဝ်ႉၼႆၵေႃႈ တၼ်ႇႁႃႇၼၼ်ႉၵေႃႈၵွႆပႅတ်ႈ၊ ၵွပ်ႈပိူဝ်ႈတၼ်ႇႁႃႇၼၼ်ႉၶၢတ်ႇပႅတ်ႈယဝ်ႉၼႆၵေႃႈ ဢုပႃႇတၢၼ်ႇၼၼ်ႉၵွႆပႅတ်ႈ၊ ၵွပ်ႈပိူဝ်ႈဢုပႃႇတၢၼ်ႇၼၼ်ႉၶၢတ်ႇပႅတ်ႈယဝ်ႉၼႆ ၵၢမ်ႇၼႆႉၵေႃႈၶၢတ်ႇပႅတ်ႈ၊ ၵွပ်ႈပိူဝ်ႈၵၢမ်ႇသုတ်းသဵင်ႈယဝ်ႉၼႆၵေႃႈ ၽဝၼႆႉၵေႃႈဢမ်ႇမီးယဝ်ႉၼႆ။ ပေႃးဢမ်ႇမီးၽဝယဝ်ႉၼႆၵေႃႈ ၸႃႇတိ ၸရႃႇ ပျႃႇထိ မရၼၵေႃႈ ၵိုတ်းပႅတ်ႈယဝ်ႉ။ ဝႃႈလူၺ်ႈလွင်ႈသၢႆၵိူတ်ႇသၢႆလပ်း မၼ်းၸဝ်ႈၸင်ႇလႆႈမႃးဝူၼ်ႉၶူၼ်ႉၶႆႈ ပတိၸ်ႉၸသမုပ်ႉပၢတ်ႈၼၼ်ႉ။ တီႈတႄႉ ထမ်းမီးၼႆၵေႃႈ ၽြႃးပဵၼ်ၸဝ်ႈဝႃႈ ၵွပ်ႈပိူဝ်ႈဝႃႈၼႆ သတ်ႉတဝႃႇတင်းမူတ်းတင်းသဵင်ႈၼႆႉ ထမ်းမီးၵေႃႈဢမ်ႇႁၼ်၊ ၵွပ်ႈပိူဝ်ႈထမ်းၸႂ်ႈၼႆၵေႃႈဢမ်ႇႁူႉ။ ယွၼ်ႉပိူဝ်ႈဢမ်ႇမီးလွင်ႈတၢင်းႁၼ်လႄႈ လွင်ႈတၢင်းႁူႉ သွင်ပိူင်သွင်ဢၼ်ၼႆႉၼႆလႄႈ ၵွပ်ႈပိူဝ်ႈဢမ်ႇမီးပိၺ်ႇၺႃႇ သမႃႇတိထိ တၢင်းႁၼ်မၢၼ်ႇမႅၼ်ႈ၊ ၵွပ်ႈပိူဝ်ႈဢမ်ႇမီးပိၺ်ႇၺႃႇ သမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈၼႆလႄႈ ႁဵတ်းႁႂ်ႈဝိၼႄးသတ်ႉတဝႃႇ တင်းမူတ်းတင်းသဵင်ႈ ပူၼ်ႉမႃးၼၼ်ႉၵေႃႈ လႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ၊ တၢင်းၼႃႈၼၼ်ႉၼႆႉ သမ်ႉတေလႆႈၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇထႅင်ႈ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈ။ တႄႇဝႃႈ ပုတ်ႉထၽြႃးပဵၼ်ၸဝ်ႈၼႆႉ လႆႈထမ်းမီးၼႆၵေႃႈ ႁၼ်တဵမ်တဵမ်ထူၼ်ႈထူၼ်ႈယဝ်ႉ၊ ထမ်းၸႂ်ႈၼႆၵေႃႈ ႁူႉလႆႈတဵမ်တဵမ်ထူၼ်ႈထူၼ်ႈယဝ်ႉၼႆ။ ၸင်ႇဝႃႈ ထမ်းမီးႁၼ်ၼၼ်ႉဝႃႈၼၼ်ႉ မိူၼ်ႁဝ်းမႃးၽိုၵ်းၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမိူဝ်ႈပူၼ်ႉမႃး တၢင်းလင်ပူၼ်ႉမႃးၼၼ်ႉ မိူဝ်ႈႁဝ်းဢမ်ႇပႆႇပွင်ႇၸႂ်ၼႆႉ ႁဝ်းၵေႃႈယင်းတိုၵ်ႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်တူဝ်ၵဝ် ပဵၼ်ၵူၼ်ႈၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်ၼႆ။ ပေႃးမၼ်းၸဵပ်းၵူၼ်ႈၶိုင်မူၺ်ၵႅၼ်ႇမႃးၼႆၵေႃႈ ၽိုၼ်ႉပၼ်လႄႈ ၼိုင်ပၼ်ၽွင်ႈလႄႈ ၽြႃးပဵၼ်ၸဝ်ႈၵေႃႈ လၢတ်ႈလူးလူး ယႃႇပေၶဵင်ပူၼ်ႉ ယႃႇပေယွၼ်ႇယၢၼ်ပူၼ်ႉ၊ ပေႃးမၼ်းၸဵပ်းၵူၼ်ႈၶိုၼ်ႈၵေႃႈ ၽိုၼ်ႉပၼ် ပဵၼ်သင်။ ၼႆႉ ယၢင်ႈပၼ်ၽွင်ႈလႄႈ ပေႃးမၼ်းယၢၵ်ႈၶူၼ်ႉမႃးၵေႃႈ ၼွၼ်းပၼ်ၽွင်ႈလႄႈ ၸုၵ်းပၼ်ၽွင်ႈလႄႈ ၼႆႉ ဢၼ်ႁဝ်းယၢမ်ႈႁဵတ်းၼႆႉ ႁဝ်းတေႁဵတ်းၸိူင်ႉၼၼ်မႃးၼႃႇ။ ၵေႃႈၼႆ ပေႃးႁဝ်းမႃးတူၺ်းတူဝ်တႅၵ်ႈၽြႃးပဵၼ်ၸဝ်ႈ သမ်ႉႁဵတ်းၸိူင်ႉၼၼ်ၼင်ႇၵဝ်ႇ။ လၢႆးၽြႃးပဵၼ်ၸဝ်ႈတႄႉ ပေႃးႁဝ်းၸွမ်းလၢႆးၽြႃးပဵၼ်ၸဝ်ႈၼၼ်ႉၼႃႇ ပေႃးႁဝ်းဢမ်ႇၸွမ်းလၢႆးၽြႃးပဵၼ်ၸဝ်ႈတႄႉၵေႃႈ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈဝႃႈ။ ပေႃးဢဝ်လၢႆးၽြႃးပဵၼ်ၸဝ်ႈဝႃႈတႄႉၼႆၵေႃႈ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ပဵၼ်ႁိုဝ်ၵေႃႈယဝ်ႉ ပေႃးဢမ်ႇပႆႇပဵၼ်ပုတ်ႉထၸဝ်ႈ တိုၼ်းတေဢမ်ႇဢဵၼ်းဢၢၼ်းလုၵ်ႉ တေမႆႈယွင်ႇၽေႃးထိ ၵေႃႈလႆႈပဵၼ်ပုတ်ႉထၸဝ်ႈမႃးတႄႉ။ ဢမ်ႇၸႂ်ႈဝႃႈ 1 ၸူဝ်ႈမူင်း 2 ၸူဝ်ႈမူင်းဢႃႈ ၸႂ်ႉၶၢဝ်းယၢမ်းပဵၼ် 12 ၸူဝ်ႈမူင်းၼႃႇ။ ၽြႃးပဵၼ်ၸဝ်ႈၵေႃႈ 6 မူင်း ပၢႆးလႃႈ တေႃႇထိုင် 6 မူင်းၵၢင်ၼႂ်ၸဝ်ႉ ထိုင်တီႈပဵၼ်ပုတ်ႉထၸဝ်ႈ။ ဢၼ်ႁဝ်းတႄႉၵေႃႈ 2 ၸူဝ်ႈမူင်း 3 ၸူဝ်ႈမူင်းၵူၺ်းၼင်ႇၵဝ်ႇ ၸႂ်ႈဝႃႈႁဵတ်းၼမ်တၢၼ်ႇၼၼ်ႉ။ လႄႈၵေႃႈ ပိူဝ်ႈၼၼ်ၼႆ ပေႃးႁဝ်းထွမ်ႇတူၺ်းၵႂၢမ်းသွၼ်ၽြႃးပဵၼ်ၸဝ်ႈယဝ်ႉၼႆၵေႃႈ ထွမ်ႇတူၺ်းပိုၼ်းၽြႃးပဵၼ်ၸဝ်ႈ မိူဝ်ႈမၼ်းၸဝ်ႈတေပဵၼ်ပုတ်ႉထၸဝ်ႈၼႆ သမ်ႉႁဵတ်းၸိူင်ႉၸၢင်ႈၸိူင်ႉႁိုဝ်ၼႆ ႁဝ်းၵေႃႈတေလႆႈၸွမ်းသဵၼ်ႈတၢင်းသၢႆတၢင်း တီႈၶေႃႈဢၼ်ၸဝ်ႈသင်ႇဝႆႉလႄႈ ဢၼ်မၼ်းၸဝ်ႈႁဵတ်းဝႆႉၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၵေႃႈ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်း ၶႂ်ႈပိုၼ်းၵေႃႈပိုၼ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၼၼ်ႉၼႃႇ ပွင်ႇဝႃႈ ဢမ်ႇၸွမ်းသဵၼ်ႈတၢင်းပုတ်ႉထၸဝ်ႈ မၼ်းပဵၼ်သဵၼ်ႈတၢင်းသင်တႄႉၵေႃႈ ဢမ်ႇႁူႉ။ မၼ်းၵေႃႈၸွမ်းလၢႆးလႂ်ၵေႃႈ ဢမ်ႇႁူႉ၊ မၼ်းပဵၼ်လၢႆးလႂ် ႁဵတ်းမႃးထုၼ်ႇမႃးၵေႃႈ ဢမ်ႇႁူႉ။ ပေႃးႁဝ်းၸွမ်းသဵၼ်ႈတၢင်းပုတ်ႉထၸဝ်ႈတႄႉတႄႉၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ တေလႆႈမီးဢထိထၢၼ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ယင်းတိုၵ်ႉမီးဢထိထၢၼ်ႇယူႇၼႃႇ။ ၼေႃႇလွင်းၸဝ်ႈႁဝ်းၼႆႉ မိူဝ်ႈဢမ်ႇပႆႇပဵၼ်ပုတ်ႉထၼႆႉၵေႃႈ မီးဢထိထၢၼ်ႇၼင်ႇၵဝ်ႇ။ တေႃႇထိုင်ဢထိထၢၼ်ႇၸဝ်ႈၵဝ်ႇ ပေႃးဢမ်ႇလူႉ ပေႃးလႆႈပဵၼ်ပုတ်ႉထၸဝ်ႈတႄႉ ၼႆၵေႃႈ ႁဝ်းၵေႃႈသမ်ႉလူဝ်ႇမီးဢထိထၢၼ်ႇၼႃႇ ယိူင်ႈၽြႃးပဵၼ်ၸဝ်ႈၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၵေႃႈၸင်ႇတေထူပ်း သင်ဝႃႈထမ်းမီးၼႆၼႆႉ ႁႂ်ႈႁဝ်းပေႃးၽိုၵ်းပေႃးလႆႈႁၼ်ၼႆႉ မၼ်းၵေႃႈဢမ်ႇၸႂ်ႈဝႃႈ ၼမ်သင်ၵႃႈႁိုဝ်။ မိူဝ်ႈပုတ်ႉထၸဝ်ႈႁဝ်းပဵၼ်ၽြႃးမႂ်ႇမႂ်ႇၵေႃႈ မၼ်းဢမ်ႇပႆႇၵိူတ်ႇၶိုၼ်ႈတိူဝ်ႉ ဢၽိထမ်ႇမႃႇ သုတ်ႉတၼ်ႇ ဝိၼႆးၼႆႉ မၼ်းၵေႃႈယင်းဢမ်ႇၼမ် ပေႃးတၢၼ်ႇ 84,000 ၵေႃႈ ဢမ်ႇပႆႇမီးတိူဝ်ႉ။ ဝႃႈတႄႉၵေႃႈ ၸႂ်ႉတူဝ်ပိင်ႇၺႃႇသွင်တူဝ်ၵူၺ်းၼႃႇ။ သမ်ႇမႃႇတိတ်ႉထိၼႆႉ ႁၼ်ဢၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၵူၺ်းၼႃႇ။ ႁၼ်ဢၼ်မၢၼ်ႇမႅၼ်ႈၼႆႉ ႁၼ်ဝႃႈပဵၼ်သင်ၼႃႇ၊ မိူဝ်ႈဢၼ်မၼ်းၸႂ်ၽူင်ႉၸႂ်ပိဝ် မိူဝ်ႈဢၼ်မၼ်းၸႂ်ဢမ်ႇၼိမ် မိူဝ်ႈယင်းၶုၵ်းၸႂ်လႆႈၶႆႈၸႂ်ထိုင်ဝၢၼ်ႈမိူင်းလႄႈသင်၊ ၶုၵ်းၸႂ်လႆႈၶႆႈၸႂ်ထိုင်ပေႃႈမႄႈလႄႈသင်၊ ၶုၵ်းၸႂ်လႆႈၶႆႈၸႂ်ထိုင်လုၵ်ႈလၢင်းၼၢင်းမေးလႄႈသင်၊ ၶုၵ်းၸႂ်လႆႈၶႆႈၸႂ်ထိုင်ဢူၵ်းၸႃႇယႂ်ႇၼႃႇ ၼႂ်းမေႃႈၶမ်းလူင်သီႇလုၵ်ႈၼၼ်ႉလႄႈသင်ၼႆၵေႃႈ မၼ်းၸဝ်ႈၵေႃႈၸုၼ်ႉဢဝ်ဢႃႈ။ သေလၢႆသေတီႈ ပေႃးထူပ်းၼမ်ႉလၢႆးတူၵ်းလူင်းလိၼ်ယဝ်ႉၵေႃႈ ပွၵ်ႈၵဵပ်းၵိၼ်ၶိုၼ်းၼၼ်ႉၼႃႇ။ ၼေႃႇလွင်းၸဝ်ႈႁဝ်းၼႆႉ ဝူၼ်ႉၸိူင်ႉၼႆ။ ပေႃးမၼ်းၽုတ်းပွၵ်ႇမႃးၵမ်းလႂ်ၵေႃႈ ပေႃးထူပ်းၼမ်ႉလၢႆးတူၵ်းလူင်းလိၼ်ယဝ်ႉ ၵေႃႈတေဢဝ်ပွၵ်ႈၵဵပ်းမႃးၵိၼ်ၶိုၼ်းႁဵတ်းသင်ၼႆ။ ၶွင်မဵဝ်းဢၼ်တူၵ်းလူင်းလိၼ်ယဝ်ႉတႄႉ တိုၼ်းဢမ်ႇၵဵပ်းၶိုၼ်းၼမ်ႉလၢႆးၸဝ်ႈၵဝ်ႇ။ ပေႃးဢမ်ႇပႆႇပဵၼ်ပုတ်ႉထတႄႉ တိုၼ်းဢမ်ႇႁူၼ်ပွၵ်ႈၶိုၼ်းတၢင်းလင်လႃးလႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ၼေႃႇလွင်းၸဝ်ႈႁဝ်းၼႆႉ ဝႆႉၸႂ်ထိုင်တၢၼ်ႇၼႆႉ။ တိုၼ်းတေၼင်ႈတၢႆတီႈၼၼ်ႈၼႃႇဝႃႈ။ ဝၼ်းၵေႃႈတိုၼ်းတေၼင်ႈ၊ 2 ဝၼ်းၵေႃႈတိုၼ်းတေၼင်ႈ၊ 3 ဝၼ်းၵေႃႈတိုၼ်းတေၼင်ႈဢႃႈ။ ပဵၼ်ဝူင်ႈပဵၼ်လိူၼ်ၼႆႉၵေႃႈ တိုၼ်းတေၼင်ႈဢႃႈ။ ႁၵ်းၵေႃႈပွႆႇမၼ်း ၶၢတ်ႇၵေႃႈပွႆႇမၼ်းၼၼ်ႉၼႃႇ။ ႁဵတ်းထိုင်တၢၼ်ႇၼၼ်ႉတၢၼ်ႇၼႆႉ ပုတ်ႉထ ၼေႃႇလွင်းၸဝ်ႈႁဝ်းၼၼ်ႉ ၸင်ႇတေပဵၼ်ပုတ်ႉထၸဝ်ႈမႃး။ ၵေႃႈလႆႈ ပေႃးမၼ်းၸဵပ်းမႃး မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးယဝ်ႉၼႆၵေႃႈ မိူဝ်ႈၵူႈပွၵ်ႈၼႆႉ မၼ်းပၢႆႈလူး၊ မၢင်ပွၵ်ႈၵေႃႈ လုၵ်ႉၵႂႃႇ ပႆသၢင်းၸႅၼ်ႇပၼ်ၼႆ ၼႆ ၽြႃးပဵၼ်ၸဝ်ႈၵေႃႈ ယၢမ်ႈႁဵတ်းမႃး။ ၵူၺ်းၵႃႈ မၼ်းထူပ်းၼႃႇတြႃး၊ မၢင်ပွၵ်ႈၵေႃႈ သမ်ႉဢဝ်ဢႃႇယုင်ႇပၢႆႈပႅတ်ႈလႄႈၼႆ၊ ပေႃးမၼ်းၸဵပ်းမႃးၵေႃႈ ဝၢင်းပဵၼ်ဢုပဵၵ်ႉၶႃႇပႅတ်ႈလႄႈ ဢဝ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈၼႆ ၽြႃးပဵၼ်ၸဝ်ႈၼႆႉၵေႃႈ ယၢမ်ႈႁဵတ်းမႃး။ ၵေႃႈၼႆ ဢမ်ႇႁဵတ်းလၢႆးၸိူင်ႉၼၼ်ၼႃႇ။ မၼ်းၸဵပ်းမၼ်းၵႅၼ်ႇမႃးၵေႃႈ ဢမ်ႇဢဝ်ပၢႆႈၵႂႃႇတၢင်းလႂ်ဢၸႂ်ၼႆႉ ႁပ်ႉႁူႉလွင်ႈသၽႃႇဝပိူင်တႄႉ တီႈမၼ်းပဵၼ်ယူႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ။ ၵေႃႈၼႆ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းမႃးယဝ်ႉၼႆၵေႃႈ တၢင်းၼွၵ်ႈ ဢၼ်မၼ်းၶုၵ်းၸႂ်လႆႈ ဢၼ်ၸႂ်တိုၵ်ႉၽူင်ႉတိုၵ်ႉပိဝ် ဢဝ်ၵိုတ်းပႅတ်ႈဢႃႈ။ လုၵ်ႈၵေႃႈၵိုတ်းပႅတ်ႈ မေးၵေႃႈၵိုတ်းပႅတ်ႈ ပေႃႈမႄႈၵေႃႈၵိုတ်းပႅတ်ႈဢႃႈ။ ဢေႃႈ ႁိူၼ်းၼၼ်ႉၵေႃႈၵိုတ်းပႅတ်ႈ မေႃႈၶမ်းလူင်သီႇလုၵ်ႈၼၼ်ႉၵေႃႈ ႁၢႆပႅတ်ႈဢႃႈ။ မီးသင်ဢႃႈ မီးၵႃႈၸဵပ်းဢႃႈ တီႈမၼ်းႁဵတ်းယူႇ ႁဵတ်းၵၢၼ်ယူႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းႁဵတ်းၵၢၼ်ယူႇၵေႃႈ ဢေႃႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ ဢမ်ႇၸႂ်ႈတူဝ်ၵဝ်တႄႉၼၼ်ႉၼႃႇ။ မၼ်းၸဵပ်းၶႃၵေႃႈ ဢမ်ႇၸႂ်ႈၶႃၵဝ်ၼၼ်ႉၼႃႇ၊ ၸဵပ်းတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸဵပ်းဢႅဝ်ၵေႃႈ ဢမ်ႇၸႂ်ႈဢႅဝ်ၵဝ်၊ ၸဵပ်းတွင်ႉၵေႃႈ မၼ်းဢမ်ႇၸႂ်ႈတွင်ႉၵဝ်။ တူဝ်ၵဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးတႄႉ၊ မၼ်းပဵၼ်သၽႃႇဝယုၵ်ႈၵူၺ်းၼႆႉ။ ယုၵ်ႈဢၼ်ဝႃႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၵူၺ်းၼႆႉ။ ၵေႃႈၼႆ ပေႃးမၼ်းမႃးတီႈၸႂ် ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႆသၼ်ႇ ၸဵပ်းတူဝ်မၼ်းၶိုတ်း ဢၼ်ၸဵပ်းၸႂ်ဝႃႈ ဢၼ်မၼ်းၽႃႈယၢပ်ႇလိူဝ်ပိူၼ်ႈတင်းသဵင်ႈၼႆႉ မိူဝ်ႈဢၼ်ႁဝ်း ၸႂ်တိုၵ်ႉၽူင်ႉတိုၵ်ႉပိဝ်ၼႆႉ ႁဝ်းၵႂႃႇဝူၼ်ႉလွင်ႈလုၵ်ႈလွင်ႈလၢင်း လွင်ႈႁေႃလွင်ႈႁိူၼ်းဝႃႈ။ ၵေႃႈၼႆ ပေႃးမၼ်းၸဵပ်းမႃးယဝ်ႉ လွင်ႈႁေႃလွင်ႈႁိူၼ်း လွင်ႈလုၵ်ႈလွင်ႈလၢင်းၼၼ်ႉၵေႃႈ ႁၢႆပႅတ်ႈ။ မၼ်းမႃးတီႈတူဝ် မႃးတီႈၶႃၸဵပ်း မႃးတီႈဢႅဝ်ၸဵပ်း မႃးတီႈတူဝ်ၸဵပ်း။ ၽြႃးပဵၼ်ၸဝ်ႈႁဝ်းၵေႃႈ မိူၼ်ႁဝ်းၼင်ႇၵဝ်ႇ ၼေႃႇလွင်းၸဝ်ႈၵေႃႈ မၼ်းၸဝ်ႈၵေႃႈပဵၼ်ၵူၼ်းၵူၺ်းလူး၊ မီးလိူတ်ႈမီးၼိူဝ်ႉမိူၼ်ႁဝ်းၼင်ႇၵဝ်ႇ၊ မီးၸဵပ်းမီးသႅပ်ႇမိူၼ်ႁဝ်းၼင်ႇၵဝ်ႇ၊ မီးႁူမီးတႃမိူၼ်ႁဝ်းၼင်ႇၵဝ်ႇ၊ ၸဵပ်းမိူၼ်ႁဝ်းၵူၼ်းၵူႈၵေႃႉ။ ၵူၺ်းၵႃႈ ပေႃးမၼ်းပေႃႇၸဵပ်း ပေႃႇၵူၼ်ႉ ပေႃႇၶိုၼ်ႈမႃးၼႆၵေႃႈ ၽြႃးပဵၼ် ၼေႃႇလွင်းၸဝ်ႈၵေႃႈ ဢေႃႈ ၸဵပ်းၶႃ ၶႃဢမ်ႇမီး ဢၼ်ႁဝ်းၽိုၵ်းၵၼ်ယူႇမိူဝ်ႈလဵဝ်ၼႆႉ၊ ၸဵပ်းတူဝ် တူဝ်ဢမ်ႇမီး၊ ၸဵပ်းဢႅဝ် ဢႅဝ်ဢမ်ႇမီး။ ပေႃးမၼ်းမီး မၼ်းလူဝ်ႇၸဵပ်းၼၼ်ႉၼႃႇ မိူၼ်ႁဝ်းၽိုၵ်းၵၼ်မိူဝ်ႈလဵဝ်ၼႆႉ။ ပေႃးမၼ်းဢမ်ႇမီးၼႆႉ မၼ်းသမ်ႉပဵၼ်သင်လႃႇ၊ မၼ်းပဵၼ်ယုၵ်ႈၼၼ်ႉၼႃႇ။ ယုၵ်ႈၼၼ်ႉ မၼ်းပဵၼ်ႁိုဝ် မၼ်းၶၢႆႉတိၵ်းတိၵ်းဢႃႈ။ ၵမ်းၵေႃႈၸဵပ်းတၢင်းသၢႆႉ ၵမ်းၵေႃႈၸဵပ်းတၢင်းၶႂႃ ၵမ်းၵေႃႈၸဵပ်းၽႃႇတိၼ် ၵမ်းၵေႃႈၸဵပ်းဢႅဝ် ၵမ်းၵေႃႈၸဵပ်းတွင်ႉ ၵမ်းၵေႃႈၸဵပ်းလင် ၵမ်းၵေႃႈၸဵပ်းႁူဝ် ၸဵပ်းသင်ၸိူဝ်းၼႆႉ။ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ မၢင်ပွၵ်ႈ တၢင်းၸဵပ်းတၢင်းသႅပ်ႇမၼ်း ပေႃးႁဝ်းဢမ်ႇဝႃႈၵေႃႈ သမ်ႉဢမ်ႇယဝ်ႉၼေႃႈ၊ ၵေႃႈယင်းမီးၶၢဝ်းယၢမ်းယူႇ။ ပေႃးမိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဝႃႈ ဢၼ်ၸဵပ်းၶွင်ၽြႃးပဵၼ်ၼေႃႇလွင်းၸဝ်ႈႁဝ်းၼၼ်ႉ မႃးတိုတ်ႉ ၶႃၵေႃႉ ၶႃၽၢႆႇသၢႆႉၵေႃႉၼိုင်ႈ ၽၢႆႇၶႂႃၽၢႆႇၼိုင်ႈ၊ တိုတ်ႉမိုဝ်းၽၢႆႇသၢႆႉၵေႃႉၼိုင်ႈ ၽၢႆႇၶႂႃၽၢႆႇၼိုင်ႈဝႃႈ တိုတ်ႉပေႃးမိူၼ်ၼင်ႇ ပေႃးတေပုတ်းတေၶၢတ်ႇဝႃႈ တၢင်းၸဵပ်းဝေႇတၼႃႇၼၼ်ႉ။ သမ်ႉမိူၼ်ၼင်ႇၵူၼ်းႁႅင်းလူင်သီႇၵေႃႉလႄႈ မႃးပၼ်ႇ မိူၼ်ၼင်ႇသၵ်ႉၶူဝ်းသၵ်ႉလဵၵ်းလႄႈ ပၼ်ႇႁႂ်ႈၼမ်ႉမၼ်းယတ်းဝႃႈ လိမ်ႇယဝ်ႉ ၽၢႆႇၼိုင်ႈလိမ်ႇၶႂႃ ၽၢႆႇၼိုင်ႈလိမ်ႇသၢႆႉ ပေႃးပၼ်ႇမိူၼ်ၼင်ႇ ဢၼ်ပိူၼ်ႈသၵ်ႉၶူဝ်းလႄႈ ပိူၼ်ႈပၼ်ႇ ပေႃးပဵၼ်ၵဵၼ်ပဵၼ်ၵဵၼ်ဝႆႉၼႃႇ လႄႈ ၼမ်ႉမၼ်းပေႃးတေယတ်းၼၼ်ႉၼႃႇ။ တၢင်းၸဵပ်းဝေႇတၼႃႇၼႆႉ မၢင်ပွၵ်ႈၼႆႉ မႃးၵူင်ႉတူဝ်ၼႆႉ ပေႃးမိူၼ်ၵႃႉဝႃႈ၊ မၢင်ပွၵ်ႈၼႆႉ မႃးၵူင်ႉ ပေႃးမိူၼ်ပႃႉဝႃႈ တၢင်းၸဵပ်းဝေႇတၼႃႇ။ လိူဝ်သေၼၼ်ႉၼႆၵေႃႈ မိူၼ်ၼင်ႇ ယပ်ႉတိၼ်ယပ်ႉမိုဝ်းလႄႈ ဢဝ်ၽတ်ႉၵႂႃႇၽတ်ႉမႃးဝႃႈ ၼႂ်းၽႅၼ်ႇႁိၼ်လႄႈသင် ၽတ်ႉၵႂႃႇၼႂ်းတူၼ်ႈမႆႉလႄႈသင် ၽတ်ႉၵႂႃႇၼႂ်းမၢၵ်ႇႁိၼ်ၼၼ်ႉလႄႈသင်ဝႃႈ တၢင်းၸဵပ်းၶွင်ၼေႃႇလွင်းၸဝ်ႈႁဝ်းလႆႈထူပ်းၼၼ်ႉ။ ၼၼ်ႉၵေႃႈ မိူၼ်ၼင်ႇၵူၼ်းဝႅၵ်ႇႁၢမ်ဝႆႉ ဢဝ်ၸိူၵ်ႈမတ်ႉဝႆႉသဵင်ႈသဵင်ႈလႄႈ ဢဝ်မိတ်ႈထိူဝ်လႄႈ ဢဝ်ၵိူဝ်ထုၵ်းဝႃႈ မိူၼ်ပိူၼ်ႈပိင်ႈၼိူဝ်ႉၼၼ်ႉၼႃႇၼေႃႈ၊ ပိင်ႈပဵတ်း ပိင်ႈၵႆႇၸိူဝ်းၼၼ်ႉ ပိင်ႈမူ ပိင်ႈသင်ၸိူဝ်းၼၼ်ႉ ပိင်ႈပႃၸိူဝ်းၼၼ်ႉ ပႃယဝ်ႉၵေႃႈ ဢဝ်ၵိူဝ်ၽုၵ်ႈ ဢဝ်ၽိၵ်ႉၽုၵ်ႈဢၼ်ၼႆႉ ၵႂႃႇယၢင်ႈၾႆးဝႃႈ။ တၢင်းသႅပ်ႇတၢင်းမႆႈၶွင်ထၢတ်ႈၾႆးၼႆႉ ပဵၼ်ၸိူင်ႉၼၼ်။ ၵူၺ်းၵႃႈ ပဵၼ်ႁိုဝ်မႃးၵေႃႈယဝ်ႉ ၸုၼ်ႉတိၵ်းတိၵ်း မၼ်းဢမ်ႇၸႂ်ႈတူဝ်ၵဝ်ၼႆ ႁဵတ်းၸိူင်ႉၼႆ။ ၸင်ႇဝႃႈ ဢၼ်မၼ်းၸုၼ်ႉယၢပ်ႇလိူဝ်တူဝ် မၼ်းပဵၼ်ၸႂ်ဢႃႈ။ ပေႃးပဵၼ်ၼၼ်မႃးၼႆ ၸႂ်တေပုတ်းတေၶၢတ်ႇၼႆ ပေႃႇမႃး ပေႃႇမႃးဝႃႈ။ ပေႃးပေႃႇမႃးယဝ်ႉၵေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၸႂ်ၵဝ်ဢႃႈ။ ပေႃးမၼ်းပူၼ်ႉၸႂ်ယဝ်ႉၼႆၵေႃႈ ၸဵပ်းၵႂႃႇသဵင်ႈသဵင်ႈဝႃႈ။ တူဝ်မီးလႂ် ၸႂ်မီးလႂ်ၵေႃႈ ဢမ်ႇႁၼ်ဢႃႈ။ လိူဝ်သေႁၼ်ၸဵပ်း ႁၼ်ဝေႇတၼႃႇ ဢၼ်ၼိုင်ႈဢၼ်လဵဝ်ၵႂႃႇ။ ၼႂ်းလေႃးၵလူင်ၼႆႉ ဢမ်ႇမီးၽႂ်ဢႃႈ တေၸဵပ်းပဵင်းၼၼ်ႉၼႃႇ။ ဢေႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ႁူႉႁူဝ်တင်းမူတ်းတင်းသဵင်ႈၵေႃႈ ပဵၼ်ဢၼုလေႃးမၺၢၼ်ႇၼၼ်ႉ ၼႂ်းရုပ်ႈဝိၺ်ႇၺၢၼ်ႇဝေႇတၼႃႇၼၼ်ႉ ႁူမ်ႈၸုပဵၼ်ဢၼ်ၼိုင်ႈဢၼ်လဵဝ်ၵေႃႈ ပိူၼ်ႈႁွင်ႉဝႃႈ ဢၼုလေႃးမၺၢၼ်ႇ။ ပေႃးဢၼုလေႃးမၺၢၼ်ႇၼႆႉ မၼ်းၸႂ်ၼႆႉ မၼ်းၸုပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ မၼ်းၵေႃႈဝၢင်းပႅတ်ႈၵမ်းလဵဝ်။ ၵူၺ်းၵႃႈ ၼေႃႇလွင်းၸဝ်ႈႁဝ်းၼႆႉ ၸဝ်ႈရႁၢၼ်းတႃႇ တီႈပဵၼ်ဢၵ်ႉၵရသႃႇဝၵႁဝ်းၸိူဝ်းၼႆႉၼႆႉ မၼ်းတေဢမ်ႇမိူၼ်ႁဝ်း။ ပေႃးပဵၼ်ႁဝ်းၼႆႉ ပေႃးလၢႆးတတ်းၵိလေႇသႃႇၼႆႉ ပဵၼ်ပိူင်ၼိုင်ႈ။ ၵူၺ်းၵႃႈ ၶဝ်ၸဝ်ႈၼႆႉ ဢမ်ႇပႆႇတတ်းၵိလေႇသႃႇဢွၼ်တၢင်းတိူဝ်ႉ။ ပေႃးဝႃႈ ဝေႇတၼႃႇမၼ်းလူႉၵႂႃႇယဝ်ႉၼႆၵေႃႈ ထိုင်တီႈႁူႉၶိုၼ်းတၢင်းလင်ပူၼ်ႉမႃးဢွၼ်တၢင်း ၼင်ႇႁိုဝ်ပေႃးတေၵိူတ်ႇသင်ႇဝေႇၵ သိုပ်ႇၶၢဝ်းတၢင်းၵႂႃႇတၢင်းၼၼ်ႉ မၼ်းလႆႈၶၢမ်ႇဝေႇတၼႃႇ တုၵ်ႉၶၶၢၼ်ၸႂ်ဢၼ်ၼၼ်ႉယဝ်ႉၼႆၵေႃႈ သိုပ်ႇၵႂႃႇတၢင်းလင် လႆႈပဵၼ်သင်မီးႁိုဝ်မႃးၼႆၵေႃႈ တေႃႇထိုင်လႆႈပဵၼ်ပုတ်ႉထၸဝ်ႈ ပေႃးလႆႈတြတ်ႉသရုပဵၼ်သမ်ႇမႃႇသမ်ႇပုတ်ႉထၸဝ်ႈ ၽြႃးပဵၼ်ၸဝ်ႈ ၼေႃႇလွင်းၸဝ်ႈႁဝ်းၵေႃႈ လႆႈထူပ်းလႆႈၺႃး မိူၼ်ဢၼ်ႁဝ်းထူပ်းၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ထမ်းမီး ႁၼ်ထမ်းၸႂ်ႁူႉ ၵေႃႈလႆႈ ပေႃးဝႃႈၶဝ်ႈထိုင်ပရမတ်ႉထသဵတ်ႈၸႃႇယဝ်ႉၼႆၵေႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ တတ်းပႅတ်ႈၵိလေႇသႃႇ ၵမ်းလဵဝ်ၵၼ် 1500 ၶၢတ်ႇတူၵ်းမူတ်းသဵင်ႈသဵင်ႈယဝ်ႉၼႆၵေႃႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တင်ႈတႄႇၵိလေႇသႃႇ 10 တူဝ်ၼႆႉ ၶၢတ်ႇၵမ်းလဵဝ်ၵၼ်သဵင်ႈသဵင်ႈ ၵမ်းလဵဝ် 1500 ၼႆႉ ၶၢတ်ႇပႅတ်ႈၵမ်းလဵဝ်ၵၼ်သဵင်ႈသဵင်ႈ။ ၵူၺ်းၵႃႈ မိူၼ်ႁဝ်းတႄႉၼႆၵေႃႈ မၼ်းတေလႆႈဢဝ်ဢတ်ႉတတိတ်ႉထိ ထမ်းမီးၼႆၵေႃႈႁၼ် ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ထမ်းမီးႁၼ်ၼႆႉ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် ဢမ်ႇၸႂ်ႈမိုဝ်းၵဝ် တူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၵေႃႈႁဵတ်းၸိူင်ႉၼႆ တိၵ်းတိၵ်းၵူၺ်းၼင်ႇၵဝ်ႇ။ မၼ်းမႃးတီႈတူဝ်ၵေႃႈ ၸုၼ်ႉတူဝ်၊ မႃးတီႈၸႂ်ၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၵေႃႈ ၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်ၼႆႉ ႁဵတ်းၸိူင်ႉၼႆၵႂႃႇ တိၵ်းတိၵ်းယဝ်ႉၼႆၵေႃႈ မၼ်းၵေႃႈတေၵွႆႈၵွႆႈတတ်းၵႂႃႇလွႆးလွႆး။ ဢၼ်ၼႆႉၵေႃႈ ႁဵတ်းၸိူင်ႉၼႆၵႂႃႇ။ သဵၼ်ႈတၢင်းပုတ်ႉထၸဝ်ႈၼႆႉၵေႃႈ ၸၢင်ႈတိုဝ်းၵမ်မိူၼ်ၼင်ႇႁဝ်း ၼၼ်ႉလႄႈ ထမ်းမီးၼႆႉၵေႃႈ ႁဝ်းပေႃးႁၼ် ထမ်းမီးဢမ်ႇႁၼ် ႁၼ်ဝႃႈပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်း ပဵၼ်ပိူၼ်ႈ ပဵၼ်ၶဝ် ပဵၼ်ႁဝ်း ပဵၼ်ၵဝ်ၼၼ်ႉၼႃႇ။ ဢၼ်ၼႆႉမီး ထမ်းမီးယူႇ မၼ်းဢမ်ႇႁၼ်ဝႃႈ ထမ်းၸႂ်ဢမ်ႇႁူႉ ၼိုင်ၽိုၼ်ႉပၼ် လႄႈ ၶၢႆႉပၼ် ယၢႆႈပၼ် ပိုတ်ႇတႃ မိုၼ်းတႃ မွင်းၶိဝ်ႇ မွင်းၶၢဝ်း မွင်းယၢမ်းၼႆႉ ဢၼ်ၼႆႉ ထမ်းၸႂ်ၵေႃႈဢမ်ႇႁူႉဝႃႈ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိဝ်ႇ မွင်းၶၢဝ်း မွင်းယၢမ်း။ တၢႆမီးသွင်တၢႆ ၵူၼ်းတၢႆပဵၼ်တေႇဝတႃႇ ဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈဢမ်ႇသုမ်းၼႆ ဝႆႉၸႂ်ႁတ်းႁတ်းၸိူင်ႉၼႆ။ ၼႆႉၵေႃႈပွင်ႇဝႃႈ ပေႃးႁဝ်းဝႆႉၸႂ်ႁတ်းႁတ်းၸိူင်ႉၼၼ်ယဝ်ႉၼႆၵေႃႈ ထမ်းမီးၼႆၵေႃႈႁၼ် ထမ်းၸႂ်ၼႆၵေႃႈႁူႉ။ ၼႆႉၵေႃႈ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ၼႆသင် ဝူၼ်ႉၼႆသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ လူင်ၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽျႃးၸဝ်ႈ ၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။